မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈတင်းသဵင်ႈယူႇၶႃႈဢေႃႈ။ ၼႂ်းၶၵ်ႉတွၼ်ႈၼႆႉၵေႃႈ ႁဝ်းၶႃႈမႃးထွမ်ႇငိၼ်းတူၺ်း ၼႂ်းႁူဝ်ၶေႃႈဢၼ်ဝႃႈ သိုၵ်းၶၢင် KIA လႄႈ သိုၵ်းတႆး SSPP မီးလွင်ႈဢုပ်ႇဢူဝ်းၸမ်ၸႂ်ၵၼ်ၶိုၼ်း ဢၼ်ဝႃႈၼၼ်ႉၶႃႈဢေႃႈ။ သိုၵ်းၶၢင် KIA လႄႈ သိုၵ်းတႆး SSPP မီးလွင်ႈဢုပ်ႇဢူဝ်းၸမ်ၸႂ်ၵၼ်ၶိုၼ်းလႄႈ ၶၢဝ်းတၢင်းၼႃႈၼႆႉ တေမီးလွင်ႈတေႁူမ်ႈမိုဝ်းၵၼ်ယူႇဝႃႈၼႆ ၸႂ်ႈဢမ်ႇၸႂ်ႈတႄႉ ႁဝ်းပႂ်ႉတူၺ်းၸွမ်းၵၼ်ၵႂႃႇထႅင်ႈၶႃႈၼေႃႈ။ ၶၢင်ၶဝ်ၵေႃႈ ဢိင်ၼိူဝ်လွင်ႈဢမ်ႇပဵင်းပေႃးႁၢၼ်ႉၸႂ် လွင်ႈဢၼ်သိုၵ်းလွႆလႄႈ သိုၵ်းၵူဝ်းၵၢင်ႉၶဝ် ၸႂ်ႉၶိုၼ်ႈၵႃးတီႈၵူတ်ႉၶၢႆၼၼ်ႉသေ တႃႇတေလႆႈတွပ်ႇတႅၼ်းၶိုၼ်း သိုၵ်းလွႆလႄႈ သိုၵ်းၵူဝ်းၵၢင်ႉၶဝ်ၸိူဝ်းၼၼ်ႉ ယွၼ်ႉပႆႇမီးလွင်ႈၵိုင်ႇငၢမ်ႇၵၼ်လႄႈ 2-3 မူင်းမႃးၼႆႉ ၶၢင်ၶဝ်ၵႆႉလၢတ်ႈလွင်ႈၽွမ်ႉႁူမ်ႈတေႃႇသိုၵ်းတႆး SSPP ဝႆႉၼင်ႇၵဝ်ႇၶႃႈ။ ယူႇတီႈၽူႈလဵပ်ႈႁဵၼ်းၵၢၼ်သိုၵ်းၵေႃႉၼိုင်ႈ ၶၢတ်ႈလၢမ်းတူၺ်းတႄႉ တီႈၶၢင်ၶဝ်ၶႂ်ႈပၼ်ႁႅင်းသိုၵ်း SSPP ၼၼ်ႉ ၽၢႆႇလင်ၽႃႈၵၢင်ၼၼ်ႉ မီးတၢင်းယိူင်းဢၢၼ်းဝႆႉသေလွင်ႈလွင်ႈယူႇဝႃႈၼႆၶႃႈဢေႃႈ။ သင်ဝႃႈ ၵူဝ်းၵၢင်ႉ MNDAA လႄႈ သိုၵ်းလွႆ TNLA တိုၵ်းပေႉလႆႈသိုၵ်း SSPP ၸိုင်ႈတႆးပွတ်းႁွင်ႇၸိုင် သိုၵ်းလွႆလႄႈ သိုၵ်းၵူဝ်းၵၢင်ႉ တေၸၢင်ႈၽႄမႅင်ႇၼႃႈလိၼ်ၵၼ်သေ ပၼ်ၵၼ်ဢုပ်ႉပိူင်ႇမိူင်းတႆးပွတ်းႁွင်ႇၵႂႃႇသေ ၵမ်းၼၼ်ႉ တေၸၢင်ႈၽွမ်ႉၵၼ် လိုပ်ႈပႅတ်ႈထႅင်ႈ သိုၵ်းၶၢင် KIA ၼႆ ယွၼ်ႉၶၢင်ၶဝ်ၵေႃႈ လမ်းႁူႉဝႆႉလႄႈ ၸင်ႇၶႂ်ႈပၼ်ႁႅင်းသိုၵ်းတႆး SSPP ၼၼ်ႉၶႃႈယဝ်ႉ။ သင်ဝႃႈ MNDAA လႄႈ TNLA ၽွမ်ႉၵၼ်မၢင်သိုၵ်းတႆး SSPP တႄႉၸိုင် သိုၵ်းၶၢင်ၵေႃႈ လႅပ်ႈတေၶဝ်ႈမႃးၸွႆႈ SSPP ယူႇ။ ႁဵတ်းႁိုဝ်လႆႈဝႃႈၼၼ်ၼႆ ပေႃး SSPP ပေႉလႆႈသိုၵ်းလွႆတင်းသိုၵ်းၵူဝ်းၵၢင်ႉၵေႃႈ သိုၵ်းၶၢင်တိုၵ်ႉလႆႈၵဵပ်းၵိၼ်ၶွၼ်ႇၼႂ်းမိူင်းတႆးပွတ်းႁွင်ႇယူႇ။ သင်ဝႃႈ SSPP သုမ်းၵေႃႈ မိူၼ်တင်းသိုၵ်းၶၢင် KIA သုမ်းတႃႇၵိၼ်ၶဝ်တီႈၼႂ်းမိူင်းတႆးပွတ်းႁွင်ႇယဝ်ႉ ယွၼ်ႉသိုၵ်းၶၢင်ၵေႃႈ လမ်းႁူႉဝႆႉယူႇ။ တႃႇဝႃႈတေၸွႆႈ SSPP ၼၼ်ႉ ႁူဝ်ပၢၵ်ႇတဵမ် ဝႃႈတိုၼ်းတေဢမ်ႇမီးတၢင်းမၼ်း ၶေႇဢမ်ႇၶေႇဝႃႉ UWSA ၸၢင်ႈပွမ်တူဝ်ပဵၼ်သိုၵ်းလွႆသိုၵ်းၵူဝ်းၵၢင်ႉသေ ၸၢင်ႈၸွႆႈတိုၵ်းသိုၵ်းလွႆသိုၵ်းၵူဝ်းၵၢင်ႉၶဝ်ယူႇၼႆ လၵ်ႉလွမ်ဝူၼ်ႉဝႆႉၼင်ႇၼႆ။ ယွၼ်ႉဝႃႈ ဝႃႉၵေႃႈ ယူႇတႂ်ႈဢေႃးၸႃႇဢႃႇၼႃႇၶႄႇၵူၺ်းလႄႈ ပေႃးၶႄႇၶႂ်ႈပဵၼ် ဝႃႉၵေႃႈ ၵႃႈလႆႈႁဵတ်းၸွမ်းၼၼ်ႉၶႃႈယဝ်ႉ။